ထွမ်ႇၵႂၢမ်းမိူင်းၸႂ်လူႉ၊ ထွမ်ႇၵႂၢမ်းၸူႉၸႂ်လီ၊ ထွမ်ႇၶၼ်ၶူဝ်ၸႂ်သဝ်း၊ ထွမ်ႇၶၼ်ၶဝ်ႈၸႂ်သႅဝ်း၊ ထွမ်ႇလိၵ်ႈထမ်းၸႂ်ဢူၼ်ႈ၊ ထွမ်ႇၵႂၢမ်းႁူၼ်ၸႂ်ဝိုၼ်း၊ ထွမ်ႇပိူၼ်ႈလၢတ်ႈႁၢင်ႈငၢႆႈ ဢၢႆႁႃတၢပ်ႈဢမ်ႇမေႃ၊ ထွမ်ႇပိူၼ်ႈဝႃႈလိူင်ႇၼႃႇ ၵႂႃႇႁႃသမ်ႉဢမ်ႇႁၼ်၊ ထွမ်ႇပိူၼ်ႈဝႃႈၸမ်ၼႃႇ ၵႂႃႇၵႂႃႇႁိုဝ်ပေႃးယမ်၊ ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ၊ ထွမ်ႇပိူၼ်ႈဝႃႈၶႅမ်ႉၼႃႇ ၵႂႃႇတူၺ်းလၢႆၶုၵ်းလုၵ်ႈ၊ ထွမ်ႇၶၢဝ်ႇလႅပ်ႈၸႂ်တူဝ် ၸူဝ်ႈၵၼ်မၢင်ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃးၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး ၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ႁႂ်ႈလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ၽၢႆႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၽႆး တႃႇဝုၼ်ႇပုၼ်ႈၽွၼ်း ထွင်ႇပိူင်ပၼ် ၵၢမ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း ထွင်ႇပိူင်ပၼ် လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈမီးတၢင်းၶႅၼ်ႇလူင်ႉလႅၼ်ႇ ပိင်ႇၺႃႇသီႇ တၢင်းႁူႉတၢင်းမေႃ ၼင်ႇႁိုဝ် ဢွၼ်ႁူဝ်ထူဝ်းတၢင်း လူင်းဢလၢင်း ၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ၵုင်ႇၵုၼ်းမုၼ်ငဝ်း ၶေႃႈသူးယွၼ်း ႁႂ်ႈလႆႈၼင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈဢေႃႈ။ လွင်ႈၽႃႇသႃႇ လွင်ႈသႃႇသၼႃႇ ၶႅမ်ႉလီၼႃႇ တႃႇဝုၼ်ပုၼ်ႈၽွၼ်း ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ်ၵေႃႈယဝ်ႉၶႃႈ မီးသႃႇသၼႃႇယူႇၼႂ်းမၵ်းႁူဝ်ၸႂ် ႁူႉၸၵ်းၽႃႇသႃႇတူဝ်တႅမ်ႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ပဵၼ်ပိတ်ႉၸေးဢယေးယႂ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး တူင်ႉတၵ်ႉထိုင် ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ တူင်ႉတၵ်ႉထိုင် တွင်ႈထၢမ်ထိုင် ပီႈၼွင်ႉဢမျႃး ၽူႈထွမ်ႇယိၼ်းၶႃႈ ထွမ်ႇၵၼ်ယူႇတၢင်းလႂ် တူၺ်းၵၼ်ယူႇတၢင်းလႂ် ၸိူဝ်းၸႃႉၸႂ်ၸႅတ်ႈၸၢင်ႇ တၢင်းလႅင်းပၢင်လူ တူၺ်းထွမ်ႇယိၼ်းယူႇတၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO 198 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႇၵႃႇၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ တေလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ တၵ်းတေလႆႈဢဝ်ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႈ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸၢတ်ႈသႅင်တႆး လေႃႇမုၼ်တူၼ်ၸႂ်ပၼ်ၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်းၶွင် ၼၢင်းသီႇတႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးဢယွႆႇတႅမ်ႇသေ 60 ပီ ၸိူဝ်းၼႆႉၵေႃႈ ဢမ်ႇတၼ်းလႆႈႁၼ်ၶႃႈ။ ၼၢင်းသီႇတႃႇ ၵၢပ်ႈပၢၼ်ၼၼ်ႉ လီၶႃႈ တီႈမီးပေႃႈလဵင်ႉမႄႈလဵင်ႉ ပိူၼ်ႈလႆႈပေႃႉဝီႇတီႇဢူဝ်ႇဝႆႉပၼ်ၼေႃႈ။ ယဝ်ႉၵေႃႈ လႆႈဢဝ်မႃးပိုၼ်ၽႄႈပျႃးၼႄပၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းၼၢင်းသီႇတႃႇ ၼၢင်းသႅင်ငူၺ်ႇ ၸႃႉၸိူဝ်းၼႆႉ ၵၢပ်ႈပၢၼ်ၼၼ်ႉၵေႃႈ ၸိုဝ်ႈသဵင်လိုဝ်းလင်ထူၼ်ႈဢႃႉၶႃႈ။ လင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းလူင်ၵႂၢမ်းလွင်ႈၶူင်း ၵႃႈၸၢတ်ႈသႅင်တႆးၵေႃႈ ၶႅၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းပဵၼ်တၼင်းၼူၺ်ႇၶႃႈ ဝၼ်းတိတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃးပဵၼ်လိူၼ် 8 တုတိယလွင်ႈ မိူဝ်ႈၼႆႉ 4 ၶမ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ယဝ်ႉၵေႃႈ ပၢႆပေႃးလိူၼ် 8 ပီၼႆႉမီးသွင်ႁူၺ်ႇၶႃႈ။ ပီၼႆႉပဵၼ်ပီဝႃႇထၢပ်ႈ ပီၼႆႉပဵၼ်တုတိယဝႃႇ။ ပီဝႃႇထၢပ်ႈၼႆႉ ဢမ်ႇၸႂ်ႈဝႃႈ ဝႃႇသွင်ႁူၺ်ႇ ဢမ်ႇၸႂ်ႈၶႃႈ။ ပီဝႃႇထၢပ်ႈၵေႃႈ ပွင်ႇဝႃႈ တေၶဝ်ႈဝႃႇၼႂ်းလိူၼ် 8 ႁူၺ်ႇတီႈ 2 လႆႈၶဝ်ႈဝႃႇမိူဝ်ႈပူၼ်ႉမႃးယဝ်ႉ။ မိူဝ်ႈဝၼ်းပုတ်ႉတႁူး ဝၼ်းပုတ်ႉ တီႈ 29 လိူၼ်ပူၼ်ႉမႃး မိူဝ်ႈလဵဝ်ၼႆႉၵေႃႈ တိုၵ်ႉႁူပ်ႉထူပ်းၺႃးယူႇၼႂ်းၵႄႈၵၢင်ဝႃႇယူႇ ပီႈၼွင်ႉႁဝ်းၶႃႈ။ ဝႃႇၵေႃႈ တေလႆႈယူႇ 3 လိူၼ် 90 ဝၼ်း။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉၵေႃႈ လိူၼ် 8 တုတိယလွင်ႈ 4 ၶမ်ႈ မိူဝ်ႈၼႆႉဢေႃႈ။ လိူၼ် 8 ပဵၼ်လိူၼ်မႃႉၶမ်ႈ ၵူၼ်းလုၵ်ႈဝၼ်းဢၢင်ႇၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅင်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃး။ ၵူၺ်းၼႃႇဝႃႈ ဝၼ်း 8 လိူၼ်လႂ်ၵေႃႈယဝ်ႉၶႃႈ ပေႃးၵႂႃႇၺႃးတၢင်းလိူၼ်မူၼ်း လိူၼ်မႂ်ႇ 15 ၶမ်ႈၼႆၵေႃႈ ဢႃႇၼႃႇလိူၼ်မူၼ်း တၵ်းတေလႆႈပေႉဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅင်ႈလႆႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ပုၼ်ႈၽွၼ်း ၶႃႈႁဝ်းၵူၼ်းဝၼ်းဢၢင်ႇၵႃး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 8 ပဵၼ်လိူၼ်မႃႉၶမ်ႈႁဝ်းၶႃႈ တေတႆႈၼႂ်းလိူၼ် 8 ၸွင်ႇလႆႈ တႆႈလႆႈၶႃႈ။ တႆႈၼႂ်းဝၼ်းလီ ဝၼ်းမျၢတ်ႈဝၼ်းထုၼ်း ၼင်ႇတီႈလႆႈပိုၼ်ၽႄႈ ပျႃးၼႄမွၵ်ႇလၢတ်ႈၼႄပၼ် ၼႅတ်ႈဢေႃႈ ပေႃႈၸေးလေး လူဝ်ႇၶူဝ်းၵႆႇတႆႈၶႃႈ လူဝ်ႇလွင်ႈၼႃႈၵၢၼ်ဢေႃႈ လူဝ်ႇဢွၵ်ႇတၢင်းၵႆဢေႃႈ လူဝ်ႇလူင်းဢလၢင်းဢေႃႈ တေတႆႈလႆႈဝၼ်းလႂ်ၶႃႈ ၸမ်ၸမ်ၼႆႉ တူင်ႉတၵ်ႉတႅမ်ႈတၢင်ႇ တၢင်းဢွၼ်ႊလၢႆႊ ၵူႈတီႈၵူႈတၢင်းၵေႃႈလႆႈ တၢင်းၾဵတ်ႉပုၵ်ႉ တႆးထႆး 198 မႅတ်ႉသဵတ်ႉၸႃႇ တႆးထႆး 198 တၢင်းတိၵ်ႉတွၵ်ႉ ၸႃႉၸိူဝ်းၼႆႉၶႃႈ တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ဢမ်ႇၼၼ်ၵေႃႈ တၢင်းလၢႆးၵေႃႈ ပဵၼ်မၢႆၾူၼ်းၶဝ် ပေႃႈၸေးလေးပၢၼ်ၵဝ်ႇ ၼႅတ်ႈၼႃႇၶႃႈ။ ၵေႃႈတွႆႇသၢႆမၢႆၾူၼ်းဢဝ် ပၢတ်ႈၼိုင်ႈ ပႆႇလႆႈဢုပ်ႇၵေႃႈ လိုဝ်ႈဝႆႉ 5 မိၼိတ်ႉ 10 မိၼိတ်ႉ ၸင်ႇၵွႆႈတွႆႇသၢႆမၢႆၾူၼ်းထႅင်ႈ တီႈမၢႆၾူၼ်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇၼေႃႈ။ ႁႂ်ႈႁဝ်းၵူဝ်းၵႂၢႆႇၽႆးၸပ်းတဵၼ်းတႆး ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၼင်ႇတီႈၶႃႈႁဝ်းလႆႈသပ်းလႅင်းၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ တၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်းလိူၼ်ႁူၺ်ႇပီပႅတ်ႇ လိူၼ် 8 လွင်ႈ 4 ၶမ်ႈ မိူဝ်ႈၼႆႉ တၢင်းတိမ်ႇလီတူၵ်းယူႇတီႈၶုမ်တီႈလုမ်ႈသဝ်ဢေႃႈ။ ဢမ်ႇလီတႄႇၸႃႉၶုတ်းၶုမ်သဝ် လုမ်ႈသဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ ၽီၶိၼ်ၸၢင်ႉ ဢမ်ႇလီတႄႇၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈၵေႃႈ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ ၸွမ်းၵၢၼ်ၸွမ်းၵျွင်း တေႁႂ်ႈမၼ်းမူတ်းသႂ်ယူႇတႃႇသေႇ ဢမ်ႇဝႃႈၼိူဝ်ၶဵင်ႇၽြႃး ၼိူဝ်ၶႃႇပၢၼ်း ထမ်ႇမယုင်ႇ သိမ်ႇ ၸရွပ်ႈ သႃလႃး ၸေႇတီႇ ၵွင်းမူး ၸိူဝ်းၼႆႉလူး ၼႂ်းဝႃႇပိူၼ်ႈၶတ်းၸႂ် ႁႂ်ႈမူတ်း ႁႂ်ႈသႂ် ႁႂ်ႈၸႅတ်ႈ ႁႂ်ႈၸၢင်ႇ ႁႂ်ႈမီးတၢင်းလႅင်းပၢင်ႇ ႁႂ်ႈပိူင်သႂ်ယူႇတႃႇသေႇ။ တၵႃႇပိူၼ်ႈတေလႆႈၸူမ်းသိူဝ်း မႃးၵၢၼ်မႃးၵျွင်းၵေႃႈ ႁၼ်မုၼ်ၸဝ်ႈမုၼ်ၸၢင်း ၸဝ်ႈသင်ႇၶႃႇ သႃႇမၼေႇ ႁူႉၸၵ်းၸၢၵ်ႈလိၵ်ႈၸၢၵ်ႈလၢႆး ႁေႃးလိၵ်ႈႁေႃးလၢႆးၵၼ် လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈဝႆႈၽြႃး ၵူမ်ႈၵွမ်းၼွမ်းဝႆႈ ႁဝ်းၵေႃႈဢမ်ႇသေလၢႆ ၶဝ်ႈသွမ်းၽၵ်းသွမ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃႈထဝ်ႈမႄႈထဝ်ႈ တေလႆႈပွင်ႇလႅင်းပၼ်ၼေႃႈ ပီႈၼွင်ႉႁဝ်းၶႃႈ လႆႈၵႂႃႇၵၢၼ်ၵႂႃႇၵျွင်းယဝ်ႉၵေႃႈ ၵူမ်ႈၵွမ်းၼွမ်းဝႆႈ သၢင်ႇၵၢၼ်းၽႃႈလိူင် တေႃႇသင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ မုၼ်ၸဝ်ႈမုၼ်ၸၢင်း ဢရိယသင်ႇၶႃႇ သြႃႇသမႃး တီႈၵျူဝ်းၸႃး ၶတ်းၸႂ်ၵျၢင်ႉၵမ်ၼပ်ႉယမ်ယူႇၼႂ်း လေႃးၵုတ်ႉတရ ႁႂ်ႈၵျႃႉမၢၵ်ႈမီးလီပဵၼ် ၵတ်းယဵၼ်ထူဝ်းတွၼ်း လွင်ႈဢေႃးဝႃႇတတြႃး ၵျူဝ်းၸႃးၽိုၼ်ၽႄ ႁႂ်ႈပဵၼ်ပျႅတ်ႉသၼႃႇတြႃး ဢေႃးဝႃႇတ ပၼ်ၵူၼ်းဝၢၼ်ႈၵူၼ်းမိူင်း ပူႇသိၼ်ၼၢႆးသိၼ် ႁႂ်ႈၸဝ်ႈႁဝ်းၶႅၼ်းလူင်ႉလႅၼ်ႇၵႂႃႇ ဝၼ်းတႃႇမိူဝ်းၼႃႈ ၶႅမ်ႉၼႃႇၶႃႈ ၼႂ်းဝႃႇၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ ၵူမ်ႈၵွမ်းၼွမ်းဝႆႈၶႃႈ။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇ ဢဝ်ၶူဝ်းၵုၼ်ႇတူင်ႉၼိုင် လႆႈလီၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃးဢဝ်မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ်ထုလိၼ်ၶိင် ဢလူ ၽၵ်းမီႈၽၵ်းႁေႃ လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁဵၼ်းၼႂ်းသူၼ်ပႃး 16 လႅမ်ႈ ၸမ်တေပႃႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ တိမ်ႇပႆႇသဵင်ႈ လီၶျႃးဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၵွပ်ႈပိူဝ်ႈဝႃႈ မုၼ်ၽွင် တေဢဝ်ပွင်းလေႃးၼွၵ်ႈမႃးပဵၼ်လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး သြႃႇသမႃး ဢရိယသင်ႇၶႃႇ သင်ႇၶႃႇရႁၢၼ်း တီႈၸဝ်ႈႁဝ်းၶႃႈ လႆႈလူင်းသိမ်ႇၼႂ်းဝႃႇ 3 လိူၼ် ၸဝ်ႈႁဝ်းၶႃႈ လႆႈဢဝ်မွၵ်ႇ ဢမ်ႇဝႃႈမွၵ်ႇၶွင် မွၵ်ႇၶၢဝ် မွၵ်ႇလိူင် မွၵ်ႇႁွမ် မွၵ်ႇႁိုၼ်း မွၵ်ႇႁွမ် တင်းၵၢင်ဝၼ်းၵၢင်ၶိုၼ်း ၸဝ်ႈႁဝ်းၶႃႈ လႆႈမဵတ်ႉတႃႇႁႂ်ႈၶႃႈႁဝ်း လႆႈဢဝ်မႃး ၼွၵ်ႈလေႃးပဵၼ်လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵွပ်ႈပိူဝ်ႈဝႃႈ ၸဝ်ႈႁဝ်းၶႃႈ ၵျူဝ်းၸႃးဢဝ်လူင်းသိမ်ႇၼႂ်းဝႃႇ 3 လိူၼ်ယဝ်ႉ ပဵၼ်ပုၼ်ႈၽွၼ်းလီၼႃႇၼႆလႄႈ မွၵ်ႇၼႂ်းသိမ်ႇၼႆႉၶႃႈ ပေႃးၼႂ်းဝႃႇၼႆႉ ၸဝ်ႈသြႃႇႁဝ်းၶႃႈ လူင်းသိမ်ႇ ၼႂ်းဝၼ်းလိူၼ်လပ်းဝႃႈ လိူၼ်မူၼ်းဝႃႈ ဝၼ်းသိၼ်ဝၼ်းၽြႃး ၸိူဝ်းၼႆႉၶႃႈ ပိူၼ်ႈၵေႃႈလႄႇၵၼ်ၼႃႇ ယွၼ်းလူႇၶႃႈ ယွၼ်းလူႇၶၢမ်ႇၶႃႈ။ ၸဝ်ႈႁဝ်းမဵတ်ႉတႃႇပၼ် ၵူၼ်းၵႂႃႇၵၢၼ်ၵႂႃႇၵျွင်း ပူႇသိၼ်ၼၢႆးသိၼ် ပိူၼ်ႈႁႂ်ႈဢဝ်မွၵ်ႇမႆႉ တီႈၸဝ်ႈႁဝ်းလႆႈလူင်းသိမ်ႇၼႂ်းဝႃႇ 3 လိူၼ်ၼၼ်ႉ ဢဝ်မႃးၸႃႇၵႃႉပၼ် တၵႃႇမ ယိင်းၸၢႆး ပုတ်ႉထပရိသၢတ်ႈ တီႈလႆႈၵႂႃႇၵၢၼ်ၵႂႃႇၵျွင်း ပိူၼ်ႈဢဝ်မႃးၸႄႈပၼ် ၵူၼ်းၼႂ်းႁိူၼ်းလႆႈဢၢပ်ႇၵၼ် မႄႈမၢၼ်းၵေႃႈလႆႈဢၢပ်ႇ ၵူၼ်းၸိူဝ်းၸႃႉ ၵဵဝ်ႇ ဢမ်ႇပေႃးၶႂ်ႈလီၼႆႉ ၸိူဝ်းၼႆႉ ပိူၼ်ႈႁွင်ႉဝႃႈ ပိူၼ်ႈဢဵၵ်ႇသႂ်ႇဢိတ်းလဵဝ် ထဵၵ်ႉသႂ်ႇဢိတ်းလဵဝ်ၸႃႉ ၸိူဝ်းၼႆႉ ၶွၼ်ႇၵႆႉပၢႆႈ ၸိူဝ်းၼႆႉ ပေႃးလႆႈဢၢပ်ႇယဝ်ႉ မၼ်းတေႁဵတ်းႁႂ်ႈ ၵေႃႉၼၼ်ႉၵေႃႈ တေဢမ်ႇၶီတူၵ်းၸႂ် ၸႃႉ ၸိူဝ်းၼႆႉ မၼ်းတေပဵၼ်ပုၼ်ႈၽွၼ်းလီၶႃႈ တေႁဵတ်းႁႂ်ႈၵူၼ်းၵေႃႉၼၼ်ႉၵေႃႈ ဢမ်ႇယူႇၼႂ်းတၢင်းလပ်းသိင်ႇ တၢင်းဝဝ်းမွင်ၼၼ်ႉ ပိူၼ်ႈထိုင်လႄႇၵၼ်ဢၢပ်ႇ။ ၸဝ်ႈႁဝ်းမုင်ႈႁၼ်တၢင်းၶိုၼ်ႈယႂ်ႇ တၢင်းၽွၼ်းလီတီႈၼႆႈ ၸဝ်ႈႁဝ်းထိုင်မဵတ်ႉတႃႇႁႂ်ႈၶႃႈ ပွတ်ႇၸေႇတီႇ လႆႈဢဝ်မႃးႁဵတ်းပဵၼ်လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ယဝ်ႉၵေႃႈ ၵျုင်ႇမုၼ်းပဝ်ႇၶႃႇထႃႇ သၢင်ႈၸႂ်ၸွင်ႇၵွႆၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇ ၵူဝ်းၵႆႇတႆႈၵၼ်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၸိူဝ်းၸႃႉဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃးတႆႈသၢမ်လႅမ်ႈ တီႈၸဝ်ႈတီႈသဝ်လဵဝ်ၵဝ်ႈလႅမ်ႈ သီႇသဝ်ႁႃႈလႅမ်ႈ ႁဝ်းတေတႆႈ ႁဝ်းတေၶဝ်ႈပႃႇၶဝ်ႈထိူၼ်ႇတႆႈ 16 လႅမ်ႈ ၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ၵႂႃႇၶျႃႉၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ပႃႈၼႃႈၵုၼ်ႇ ပႃႈၼႃႈသႅင်ႇႁဝ်းၼၼ်ႉ ဝၢႆႇၼႃႈဢွၵ်ႇသႅင်ႇ ၽၢႆႇသၢႆႉမိုဝ်းၼႃႈလိၼ်မိူင်း ပၵ်းလူင်း 16 လႅမ်ႈ တေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေၵၢတ်ႇၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ တီႈလႆႈတႆႈၵၼ် ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ၸိူဝ်းၸႃႉၵၢမ်ႇၸတႃႇဝႃႇသၼႃႇ ထိုၵ်ႈၵုသူဝ်ႇၵေႃႈထိုင်ယဝ်ႉ။ လႆႈပုၵ်ႈၸေႃႇၵူဝ်းၵႂႆႇတႆႈ တီႈၼၢင်းၽိူၵ်ႇဢၢင်ႇၶၢဝ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ ၵၢမ်ႇၸတႃႇဝႃႇသၼႃႇထုၵ်ႇ ငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉၵၼ် ၵႃႉဢွင်ႇၶၢႆမၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း သြႃႇသမႃး လႆႈမျႃႉထွၵ်ႇမျွၵ်ႈပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တွၼ်းသေၵဝ်ႇ ၼမ်ၼမ်ဢေႇဢေႇ ၸိူင်ႉၼင်ႇႁိုဝ်သေတႃႉၼႆၵေႃႈ ႁူႉၸၵ်းၶိုင်ပွင်ၶႃႈၼႃႈ။ ငိုၼ်းၶမ်းပီႈၼွင်ႉႁဝ်းၶႃႈ မိူဝ်ႈဢမ်ႇပႆႇမီးၵေႃႈ တုၵ်ႉၶယၢပ်ႇၵိၼ်းၶႃႈ၊ မိူဝ်ႈမီးမႃး ပေႃးဢမ်ႇမေႃၶိုင်ပွင်ၵေႃႈ တေႁဵတ်းႁႂ်ႈပၼ်တၢင်းတုၵ်ႉၶယၢပ်ႇၸႂ်ၶွင်ႁဝ်း မိူၼ်ၼင်ႇၵၼ်ၶႃႈ။ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ်ၶႃႈ။ ၽႄပဵၼ်သၢမ်ပုၼ်ႈ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶႃႈ။ ဢလၢင်းၵုသူဝ်ႇၵဝ်ႇ ၼင်ႇႁိုဝ်တေဢမ်ႇဝဝ်း တေဢမ်ႇမွင် တူၵ်းထွင်ယူႇ ဢယွႆႈၵႃႈႁိုဝ် လုၵ်ႈၵေႃႉပေႃႈၵေႃႉမႄႈ ၵေႃႉဝၢၼ်ႈၵေႃႉမိူင်း လႆႈတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး မီးလုၵ်ႈမီးလၢင်း မီးဢုၵ်ႉၸႃႇပိၵ်ႉၸေးၸွမ်းၵၼ်ယဝ်ႉၵေႃႈ ၼင်ႇႁိုဝ်တေဢမ်ႇလႆႈဢိမ်ႇလႆႈၸၢၼ်းတေႃႇၵၼ်ၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶႃႈ။ ဢမ်ႇၸႂ်ႈလႆႈဝႃႈ ၽူဝ်လႆႈၵေႃႈ ႁုပ်ႈသိမ်းဢဝ်ငိုၼ်းၶမ်း ပၢႆႈပႅတ်ႈလုၵ်ႈပႅတ်ႈမေး၊ မေးလႆႈၵေႃႈ ႁုပ်ႈသိမ်းဢဝ်ငိုၼ်းၶမ်း ပၢႆႈပႅတ်ႈလုၵ်ႈပႅတ်ႈၽူဝ် ဢၼ်ၼၼ်ႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ်။ ယႃႇပေလႆႈသိူင်ႇၵိၼ်သိမ်းၵိၼ်တေႃႇၵၼ်၊ မီးသင်ၵေႃႈ ယႃႇပေမီးတၢင်းလွင်ႈလပ်းသိင်ႇ ႁႄႉၵင်ႈတေႃႇၵၼ်ၼေႃႈ။ မီးသင်ၵေႃႈ တိူင်ႇပၢင်ႇၵၼ်ၶႃႈ တင်းၽူဝ်တင်းမေး။ ႁဝ်းတေဢဝ်ၶမ်းႁေၵျၢပ်ႈၼေႃႈ၊ ႁဝ်းၶႂ်ႈလႆႈတီႈလိၼ် တီႈႁိူၼ်းတီႈယေးၼေႃႈ၊ ႁဝ်းထၢမ်ပေႃႈၸေးလေးယဝ်ႉ တေသိုဝ်ႉတီႈလိၼ်ဝႆႉၼေႃႈ၊ တႃႇတီႈတေပူၵ်းႁိူၼ်းပူၵ်းယေးၶွင်ႁဝ်းၵႂႃႇၼႃႈ။ ၸႃႉၸိူဝ်းၼႆႉၶႃႈၼေႃႈ။ ႁဝ်းတေသိုဝ်ႉၶမ်းၵေႃႈ သိုဝ်ႉၶမ်းတႄႉတႄႉ၊ ႁဝ်းတေသိုဝ်ႉတီႈလိၼ်ၵေႃႈ ႁႂ်ႈႁဝ်းႁၼ်တီႈလိၼ်တႄႉတႄႉ၊ လူတ်ႉလႃးၵႃးၶီႇၵေႃႈ ယႃႇပေၵိုင်ႉၵၢင်ႉၶႃႈ၊ တူၺ်းႁႂ်ႈလီလီၶႃႈ။ မၢင်ၵေႃႉၵေႃႈ ၵႂႃႇသိုဝ်ႉၺႃးၵႃးယွၵ်း ၸႃႉၸိူဝ်းၼႆႉ ၵႂႃႇသိုဝ်ႉၵႃး ၵႂႃႇသိုဝ်ႉမေႃႇတေႃႇသၢင်ႇၶေႇ ဢမ်ႇလႆႈၶီႇၶႃႈ၊ လႆႈၶီႇၵၢၵ်ႇသေမဵဝ်းလဵဝ်ၸိူဝ်းၼႆႉ။ မၢင်ၵေႃႉၵေႃႈ ၵႂႃႇသိုဝ်ႉၺႃးသႂ်ႇ သိုဝ်ႉမႃးမိူဝ်ႈၼႆႉ လႆႈၶီႇဝၼ်း မေးပဵၼ်ဝူင်ႈပုၼ်ႉ၊ လႆႈၶီႇဝူင်ႈ မေးပဵၼ်လိူၼ်ပုၼ်ႉ၊ လႆႈၶီႇလိူၼ် မေးပဵၼ်ပီပုၼ်ႉ၊ ၼၼ်ႉပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸႃႉၸိူဝ်းၼႆႉ ဢမ်ႇလႆႈပရမတ်ႉ ထၢင်ႇလဵၵ်ႉထိမ်လူင်၊ ဢမ်ႇလႆႈသႄႉၼႄး တေႃႇၽႂ်လႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ်ၶႃႈ။ ၵူၼ်းၼႂ်းၵမ်ႇၽႃႇလေႃးၵ မီးၵၢင်ဝၼ်းၵေႃႈ တၵ်းတေလႆႈမီးၵၢင်ၶိုၼ်းၶႃႈ ပီႈၼွင်ႉႁဝ်းၶႃႈ။ မီးလမ်ၵေႃႈ တၵ်းတေလႆႈမီးၽိူၵ်ႇ၊ မီးၽိူၵ်ႇၵေႃႈ တၵ်းတေလႆႈမီးလမ်ၶႃႈ။ ၵျၢင်ႉၵမ်ၼင်ႇႁိုဝ် ႁႂ်ႈမၼ်းပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ၼင်ႇပၢတ်ႈၼိုင်ႈၵေႃႈ မေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶႃႈ။ ၽွင်းယၢမ်းဝႃႇ 3 လိူၼ် ဢၼ်လႂ်ပဵၼ်တၢင်းၵျၢင်ႉလီၵမ်လီ ဝၼ်းၽိတ်ႈမႃး ဢဵၼ်းဢၼ်တီႈတေႁၢင်ႈႁႅၼ်း ၶဝ်ႈမုၼ်းၼမ်ႉၼူမ်း တႃႇတီႈတေပဵၼ်ၶူဝ်းလူႇ တႃႇတီႈတေၵႂႃႇလူႇၵၢၼ်ႇလူႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ တင်းၽူဝ်တင်းမေး တင်းၼႃႈႁိူၼ်းတႃယေးၼႄႇ။ ပုၼ်ႈတီႈသွင် ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးၼႄႇ။ ၸႃႉၸိူဝ်းၼႆႉၶႃႈ ဢၼ်လႂ်လူဝ်ႇၵိၼ် ဢၼ်လႂ်လူဝ်ႇၼုင်ႈ ဢၼ်လႂ်လူဝ်ႇဝႆ ဢၼ်လႂ်လူဝ်ႇၵႂႃႇ ဢၼ်လႂ်လူဝ်ႇပႆ ႁဝ်းၵေႃႈတူၺ်း ဢၼ်လႂ်မၼ်းၸေႇၸုင်ႇ ႁႂ်ႈမၼ်းမီးဢႃႇယုၽွၼ်းလီ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼင်ႇႁိုဝ်တေဢမ်ႇလႆႈတႃလဵၵ်ႉတႃလဵၵ်ႉ တေဢမ်ႇလႆႈၸႂ်လဵၵ်ႉၶေႃးၶူမ်ၶႃႈ။ မေႃၸႂ်ႉၸၢႆႇၼႂ်းႁိူၼ်းႁဝ်း ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ်ၵေႃႈ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈ ႁွင်ႉတႆးၵေႃႉတႆးသေႇ တီႈလႂ်မႃးၵေႃႈဢမ်ႇႁူႉ မႃးၵိၼ်မူၼ်ႈၵိၼ်ပျေႃႇ ႁူဝ်ႁုၼ်ႉႁူဝ်ႁႃၵၼ်ၵႂႃႇ ပေႃးဢမ်ႇလႆႈၵိၼ်ၸွမ်းႁဝ်းၵေႃႈ ၼႄးႁဝ်း ဝႃႈႁင်းႁဝ်း ၼင်ႇၼၼ်ၼင်ႇၼႆ ၼၼ်ႉၵေႃႈ ပိူဝ်ႈၵိလေႇသႃႇၶွင်ၵူၼ်းလူး ပီႈၼွင်ႉႁဝ်းၶႃႈ။ မၢင်ၵေႃႉ ဢမ်ႇပွင်ႇၸႂ်ၵေႃႈ လႆႈမႃးၵႃႈႁိုဝ် တေႃႇလူႇပႅတ်ႈတင်းသဵင်ႈ လုၵ်ႈပေႃးဢမ်ႇလႆႈၵိၼ်လႆႈၼုင်ႈလႆႈဝႆ လုၵ်ႈပေႃးဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ၼင်ႇၼၼ်ၵေႃႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ပုၼ်ႈတီႈသၢမ်ၵေႃႈ ဢယေးယႂ်ႇၼႃႇၶႃႈ ႁူႉၸၵ်းၽႄမႅင်ႇၵဵပ်းဝႆႉၼေႃႈ ၵဵပ်းပဵၼ်ငိုၼ်း တီႈပိူၼ်ႈႁုပ်ႈသိမ်းဢဝ်ဢမ်ႇလႆႈၼႄႇ ၵဵပ်းပဵၼ်ၶမ်း ၶမ်းၵေႃႈပဵၼ်ၶမ်းတႄႉတႄႉ တီႈပိူၼ်ႈဢႃႇမၶၢမ်ႇ ၼမ်ႉၵတ်ႉၶွင်ၼမ်ႉၶမ်း ၼမ်ႉၵျၢပ်ႈၶွင်ၼမ်ႉၶမ်း ႁႂ်ႈမၼ်းလီလီ ပဵၼ်ၶွင်ၸႅတ်ႈၸၢင်ႇတႄႉတႄႉ။ ၸႃႉၸိူဝ်းၼႆႉၶႃႈ ႁႂ်ႈပိူၼ်ႈဢႃႇမၶၢမ်ႇ မီးဝႂ်ဢွၵ်ႇဢႃႇမၶၢမ်ႇပၼ်ဝႃႈ ဢၼ်ၼႆႉပဵၼ်ၶမ်းၸႅတ်ႈၸႅတ်ႈ ၸႃႉၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းတေႁူမ်ႇႁွမ်းပွင်ဝႆႉ တႃႇတီႈတေသိုဝ်ႉတီႈလိၼ် တီႈႁိူၼ်းတီႈယေး ၽူဝ်မေး ဢဵၼ်းဢၢၼ်း တီႈတေလႅၵ်ႈလၢႆႈယုၵ်ႉယွင်ႈ ၵေႃႇတင်ႈပုၵ်းတင်ႈ ႁႂ်ႈၼႃႈႁိူၼ်းတႃယေး ၶိူဝ်းပေႃႈၶိူဝ်းမႄႈ ပဵၼ်ၵူၼ်းမီးဢုၵ်ႉၸႃႇပိၵ်ႉၸေးၵႂႃႇၼႃႈ ၵေႃႈၶတ်းၸႂ်ၶႃႈၼႃႈ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းလွႆသၵဵတ်း မႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းႁၢင်လူင် ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမိူင်းပၢႆး ပၢင်မၢၵ်ႇၽႃ မႄႈႁွင်ႈသွၼ် ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉတၢင်းမႄႈၸႅမ်ႇ လမ်းပုၼ်း လမ်းပၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်း ဝဵင်းပႃႇပဝ်ႈ မႄႈသူၺ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းၵွၵ်ႇ တၢင်းမိူင်းထႆးပွတ်းၵၢင် ပီႈၼွင်ႉတၢင်းမိူင်းတႆး တီႈၵၢမ်ႇၸတႃႇဝႃႇသၼႃႇ တေၽုၺ်ႇယဝ်ႉ ပေႃးၸေးလေး တႆႈမႃးလႆႈ 3 လိူၼ်ယဝ်ႉၶႃႈ၊ တႆႈမႃးလႆႈ 6 လိူၼ်ယဝ်ႉၶႃႈ၊ ႁဝ်းၶႃႈတႆႈမႃးပဵၼ် 10 ပီယဝ်ႉဢေႃႈ။ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမိူင်းၽၢင် ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း ဝၼ်းမိူဝ်ႈၽုၵ်ႈလဵင်ႉလႆႈ ၵူၺ်းၼႃႇဝႃႈ ငိူင်ႉဝႄႈ ယႃႇပေလဵင်ႉၶွင်လိပ်းၶွင်ၶဵဝ်ၼႃႇ။ ၼႂ်းဝႃႈ လဵင်ႉမၢၵ်ႇမႆႉ ၶဝ်ႈမုၼ်း ၼမ်ႉၼူမ်းလႆႈ တီႈႁဝ်းလဵင်ႉၼႆႉၶႃႈ မိူၼ်ၼင်ႇႁဝ်းတၢင်ႇသွမ်းတေႃႇ ႁဝ်းမီးၵွၵ်းသွမ်းတေႃႇ ပၢၼ်ႉသွမ်းတေႃႇ ၸိူဝ်းၼႆႉ ပေႃးႁဝ်းၸုၼ်ႉလူင်းမႃး မွင်ပွၵ်ႈ လုၵ်ႈဢွၼ်ႇမၼ်း ၶႂ်ႈၵိၼ်ၶဝ်ႈမုၼ်း ၶႂ်ႈၵိၼ်ၼမ်ႉၼူမ်း ႁႂ်ႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၶွင်မင်ႇၵလႃႇ တႃႇႁႂ်ႈလုၵ်ႈလၢင်းလုၵ်ႈလၢၼ်လႆႈၵိၼ်ၼၼ်ႉၼႃႇ။ ႁဝ်းဢမ်ႇလီႁႂ်ႈလုၵ်ႈဢွၼ်ႇၼႃႇ ၵူၼ်းလူင်ၵေႃႈယဝ်ႉ ဢမ်ႇလီၸူၵ်းၵိၼ်ၼႂ်းပၢၼ်ႉၽိူၼ်သွမ်းတေႃႇ ႁဝ်းၵေႃႈလၢႆဝၢၼ်ႇ လၢႆပၢၼ်ႉ လၢႆၽိူၼ်ယဝ်ႉ ၸင်ႇၶွႆႈႁႂ်ႈလုၵ်ႈဢွၼ်ႇၵိၼ် မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ပေႃးမွင်ၵေႃႉဢမ်ႇပွင်ႇၸႂ် ပိူၼ်ႈတိုၵ်ႉၸုၼ်ႉလူင်းမႃး တမ်းပႆႇလႆႈလၢႆဝၢၼ်ႇ လၢႆပၢၼ်ႉ လၢႆၽိူၼ် ၸူၵ်းၵိၼ်ၵမ်းလဵဝ်။ ၼင်ႇၼၼ်ၵေႃႈ မိူၼ်ၼင်ႇႁဝ်းဢမ်ႇၼပ်ႉယမ်တေႃႇ ၽြႃးၼႂ်းႁိူၼ်းႁဝ်း မၼ်းပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ပိူၼ်ႈဢမ်ႇလႄႉၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈ လၢႆပၢၼ်ႉလၢႆၽိူၼ်ပၼ်လုၵ်ႈဢွၼ်ႇသေလႄႈ ၸင်ႇၵွႆႈႁႂ်ႈၶဝ်ၵိၼ်ၶႃႈ တေပဵၼ်ပုၼ်ႈၽွၼ်းလီၼေႃႈ။ လွင်ႈဢဝ်တၢင်ႇသွမ်းတေႃႇလဵင်ႉၸဝ်ႈတီႈၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၼပ်ႉယမ်တေႃႇၵၼ် ၵူဝ်ယမ်တေႃႇၵၼ် မၼ်းၵေႃႈတေပဵၼ်ပုၼ်ႈၽွၼ်းလီလူး။ ၽူႈယူႇပႃးၼိူဝ် ၵၢၼ်ဢုပ်ႉပိူင်ႇႁဝ်း ၽူႈယူႇပႃးၼိူဝ် ၽီၼိူဝ်ၵွင်ႈၵေႃႈ တေႁေႃႈႁဝ်းၵႂႃႇၼႂ်းတၢင်းတီႈလီသေလႄႈ ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇၶႃႈ ပုၵ်ႈၸေႃႇလႆႈ တီႈၵျွင်းဝတ်ႉၽြႃးသိင်ၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈၶႃႈ ၵႂႃႇပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းၶႃႈ တီႈမႂ်ႇၶႃႈၼႃႈ တီႈၼႃႈၵျွင်းဝတ်ႉၽၼ်းတူၼ်ၼႃႈ ၵျွင်းဝတ်ႉၽၼ်းတူၼ်ၼၼ်ႉၶႃႈ တီႈဝၢၼ်ႈၽၼ်းတူၼ် တီႈသႅင်ႇမႄႈၼၢင်းၼူင်း ယူႇတီႈၼႃႈၵျွင်းဝတ်ႉၽၼ်းတူၼ် ဝၢႆႇၼႃႈဢွၵ်ႇၵျွင်း ယူႇၽၢႆႇၶႂႃမိုဝ်း ဝၢႆႇၼႃႈၶဝ်ႈၵျွင်း ၽၢႆႇသၢႆႉမိုဝ်း ၼွၵ်ႈဝၢင်းၵျွင်း တီႈတၢင်းသၢမ်ၽႄၼၼ်ႉၶႃႈ ပုၵ်ႈၸေႃႇတီႈသႅင်ႇမႄႈၼၢင်းၼူင်း ၼႃႈၵျွင်းဝတ်ႉၽၼ်းတူၼ် ပီႈၼွင်ႉတၢင်းမႄႈဝၢင်း တူင်ႇပီႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတီႇမေႃႉ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် တီႈငဝ်းမၢၵ်ႇမူင်ႈ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႈၸေႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈၶႃႈ တီႈသႅင်ႇၼွင်ႉၼၢင်းလႅင်ၼၼ်ႉၶႃႈဢေႃႈၼေႃႈ။ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း မီးၼမ်ၶႃႈ။ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးဢေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၽွင်းယၢမ်းလိူၼ် 8 တုတိယလွင်ႈ ဢွၼ်တၢင်းလိူၼ် 8 တုတိယတေလပ်း မိူဝ်ႈလဵဝ်တိုၵ်ႉယူႇၼႂ်းဝႃႇ ပီႈၼွင်ႉႁဝ်းၶႃႈ တိုၵ်ႉၶဝ်ႈဝႃႇမႃး လႆႈ 4 ဝၼ်းမိူဝ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 8 တေၵႂႃႇလပ်းႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 13 ၶႃႈ။ လိူၼ်ၵူပ်ႉလပ်းၵိၵ်ႈ တေလႆႈလပ်း 15 ၶမ်ႈ တေပဵၼ်လိူၼ် 8 တုတိယလွင်ႈ 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းၼေႃႈ တေမီးတၼင်းလႃႇ ဝၼ်းၸၼ်တီႈ 3 8 တုတိယလွင်ႈ 5 ၶမ်ႈ၊ ၵျႃႇသပတေး ဝၼ်းၽတ်းတီႈ 6 8 တုတိယလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး၊ သွၵ်ႉၵျႃႇ ဝၼ်းသုၵ်းတီႈ 7 လိူၼ် 8 တုတိယလွင်ႈ 9 ၶမ်ႈ၊ ၸၼေႇ ဝၼ်းသဝ်တီႈ 8 လိူၼ် 8 တုတိယလွင်ႈ 10 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉတီႈ 9 လိူၼ် 8 တုတိယလွင်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ။ ၽူႈမီးတၢင်းပၢတ်ႉထၼႃႇ တႃႇတီႈတေယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ တေႃႇၵၢမ်ႇၸတႃႇဝႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ။ ပုၵ်ႈၸေႃႇၵူဝ်းၵႂၢႆႇတႆႈ 11 ၶမ်ႈၼၼ်ႉ ၶႅမ်ႉလီၼႃႇၶႃႈ။ တၼင်းလႃႇ ဝၼ်းၸၼ် ထီႉ 18 တုတိယလွင်ႈ 12 ၶမ်ႈ၊ ပုတ်ႉတႁူး ဝၼ်းပုတ်ႉ ထီႉ 12 လိူၼ် 8 တုတိယလွင်ႈ 14 ၶမ်ႈ ဝၼ်းၽိတ်ႈ။ ၵွပ်ႈပိူဝ်ႈဝႃႈ လိူၼ် 8 တေၵႂႃႇလပ်းႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်း ထီႉ 13 လိူၼ် 8 တုတိယလွင်ႈ 15 ၶမ်ႈ လိူၼ်လပ်း ၸိူဝ်ႉၶိူဝ်းတႆးႁဝ်း။ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႉၵၼ်လူင်းမိုဝ်းႁဵတ်းႁႅၵ်ႈ ၵူၺ်းၼႃႇဝႃႈ ပိူၼ်ႈတေလႄႉၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈဢၢင်ႈတႆႈတဵၼ်း တႆႈတဵၼ်းတႆႈဢၢင်ႈ ပိူၼ်ႈတေလႄႉၵၼ်ၽိတ်းပၢင်း ပုၵ်ႈၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်မႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ လွႆးဢဝ်ၵဵဝ်ႇဢၼ်ၵဵဝ်ႇပိူဝ်ႉ တီႈႁဝ်းဢမ်ႇမီးတၢင်းပထၼႃႇ တီႈႁဝ်းဢမ်ႇၶႂ်ႈလႆႈ တီႈမၼ်းပဵၼ်ဢၵုသူဝ်ႇ တီႈမႃးသၢၼ်ၶတ်းတၢင်းလီတၢင်းမျၢတ်ႈပၢၼ်ၵူၼ်း ပိူၼ်ႈတေၶတ်းသီသုၵ်ႈသူၺ်ႇလၢင်ႉလွႆးပႅတ်ႈ ၼႂ်းၵျႃႇသပတေး ဝၼ်းၽတ်း ထီႉ 13 လိူၼ် 8 တုတိယလွင်ႈ 15 ၶမ်ႈၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႉလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူၼ်းမိုဝ်းထိုဝ်ၼၼ်ႉၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ႁူၺ်ႈၽႃ ၵွင်းမူးမိူင်း မႃးပုၵ်ႈၸေႃႇတီႈဝၢၼ်ႈႁူၺ်ႈၽႃၶႃႈ တီႈသႅင်ႇ တီႈႁိူၼ်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈႁူၺ်ႈၽႃ ၵပ်းသိုပ်ႇတီႈၼွင်ႉယိင်းသၢဝ်ၶမ်းၽူင်းလႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမူးမိူင်း မႃးတီႈၼႂ်းဝဵင်းပၢင်မၢၵ်ႇၽႃလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵဝ်ႇလီႇ ဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင် ၶၢဝ်ငၢဝ်းလီၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇသွင်တီႈၼေႃႈ။ မီးတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈတၢင်းငွၵ်း ၽၢႆႇတူၵ်းၵၢတ်ႇမႄႈမႃးလႆး တီႈငဝ်မႆႉလူင် တီႈၸပ်းၵၼ်တင်းၸဝ်ႈမိူင်း ၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇလႄႈ ၵႂႃႇတၢင်းလဵဝ်ၵၼ်ၼၼ်ႉၼႃႇၶႃႈ။ ပူၼ်ႉတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ၵႂႃႇထႅင်ႈ ၵႂႃႇၺႃးၵျွင်းၵူၼ်းလမ် ၵႂႃႇၺႃးၵျွင်းမုၼ်ၸဝ်ႈ ၸိုဝ်ႈဝႃႈ ဝတ်ႉပူၵ်ႇမိုဝ်ႉၼႆၼႆႉၵေႃႈ ပူၼ်ႉၵႂႃႇ တေၺႃးၼမ်ႉႁွင်ႈ တေၺႃးၼမ်ႉၶွင်း တေမီးၶူဝ် ၶၢမ်ႈၶူဝ်ၵႂႃႇ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉ မၢၵ်ႇမႆႇ မိၼိမၢတ်ႉၶႃႈ တီႈပိူၼ်ႈၶၢႆၶူဝ်းၵုၼ်ႇ ယူႇၽၢႆႇၶႂႃမိုဝ်း တီႈသႅင်ႇယႂ်ႇယႂ်ႇၼႃႇ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈ တီႈမၢၵ်ႇမႆႇ မိၼိမၢတ်ႉ တီႈၼၼ်ႈထႅင်ႈၼိုင်ႈတီႈ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢၼ်ပေႃႈတႆႈတဵၼ်းၼႆႉ တႆႈတဵၼ်းပေႃႈၼႆႉ တႆႈလႆႈဝၼ်းလႂ်ၶႃႈပေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ၶႃႈၵိူတ်ႇဝၼ်း လုၵ်ႈၵိူတ်ႇဝၼ်းၸၼ် လႄႈၵေႃႈ ၽူဝ်ၶႃႈၵိူတ်ႇဝၼ်းၽတ်းဢေႃႈ။ ဝၼ်းထီႉ 3 လႆႈလီၼႃႇ။ ဝၼ်းထီႉ 3 ၼေႃႈ။ ဢေႃႈ တၼင်းလႃႇ ဝၼ်းၸၼ်ထီႉ 3 ၼႆၼေႃႈ လုၵ်ႈၼေႃႈ။ ဢေႃႈၶႃႈ သူင်ႇႁႂ်ႈမၼ်း ၼႂ်းၼႃႈႁိူၼ်းမၼ်း တေၵႆႉမေႃးမႄးၵၼ်ဢိတ်းၼေႃႈ။ လုၵ်ႈၵႂႃႇၵၼ်ပႆၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇၼေႃႈ လုၵ်ႈ ၵႅတ်ႇလႅၼ် ၵိလေႇသႃႇ တၼ်ႇႁႃႇ တူဝ်ၸဝ်ႈၵဝ်ႇႁႂ်ႈလႆႈၼေႃႈ။ ဢေႃႈၶႃႈ။ လႆႈလိုဝ်ႈၵေႃႈ ပႃးၵၼ်ၵႂႃႇပႆ ပွႆႇပႃလုၵ်ႈႁႂ်ႈတူဝ်ၵေႃႈလႆႈ သၢမ်တူဝ်လႆႈ ႁႃႈတူဝ်လႆႈၼႃႇ။ ဢေႃႈၶႃႈပေႃႈ။ ပႃးၵၼ်ၵႂႃႇပွႆႇ ယဝ်ႉၵေႃႈ ၵႂႃႇပုၵ်ႈၸေႃႇတီႈလႂ်လႃႇ လုၵ်ႈၼႆႉ။ ပၢတ်ႇလႅတ်ႇႁၢင်လူင်ဢေႃႈ။ ဢေႃႈ တီႈႁၢင်လူင် တီႈ ဢေႃႈၶႃႈ မႃးလႆႈသမုၼ်ၽႆးၼေႃႈ။ ဢေႃႈၶႃႈ။ လႆႈ ယိၼ်းလီ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ လုၵ်ႈၸဝ်ႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢၼ်မိူဝ်ႈၽုၵ်ႈၼႆႉ ပေႃႈဢဝ်လူတ်ႉမႃးၸွင်ႇလီၶႃႈပေႃႈ။ မႄႈလဵင်ႉတၢင်းလႂ်ၼႆႉ။ ဢၼ်တၢင်းသႅၼ်ၵဵတ်းထွင်းဢေႃႈ။ သႅၼ်ၵဵတ်းထွင်း ၵူၼ်းဝၼ်းသင်ၶႃႈလႃႇ။ ၶႃႈပဵၼ်ဝၼ်းပုတ်ႉဢေႃႈ။ ဢဝ်တၼင်းလႃႇလုၵ်ႈ ဝၼ်းၸၼ်။ ဢေႃႈ။ ဝၼ်းၸၼ်ထီႉ 3 ၶႅမ်ႉၼႃႇၼႃႇ။ ပဵၼ်မိူဝ်ႈၼႆႉၶႃႈယဝ်ႉ။ ဢူဝ်ႈ မိူဝ်ႈၼႆႉဝၼ်းထီႉ 2 ၼေႃႈ။ တၼင်းလႃႇ ဝၼ်းၸၼ်ထီႉ 3 ၶႅမ်ႉၼႃႇ ၼႂ်းၼမ်ႉလုၵ်ႈၼႃႇ။ ဢေႃႈ လွၼ်ႉသမ်ႉဝႃႈ တေဢဝ်ဝၼ်းထီႉ 2 ၼႆႉ ဢမ်ႇပေႃးလီလူင်ၵူၼ်းၼၼ်ႉၼေႃႈ။ ဝၼ်းထီႉ 2 ဢမ်ႇပေႃးၶိုၵ်ႉၶႅမ်ႉၶႃႈ။ ဢဝ်တၼင်းလႃႇ ဝၼ်းၸၼ်ထီႉ 3 ၼၼ်ႉၼႃႇ။ ဢေႃႈ ဢေႃႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်း ပေႃးပဵၼ်လႆႈၵေႃႈ တႆႈတဵၼ်းႁႂ်ႈၸုမ်ႇၼႃႇ ႁူမ်ၸူမ်းႁပ်ႉၵၼ် ဢေႃႈၶႃႈ တီႈၸႄႈၶဝ်ႁိူၼ်းၶဝ်ယေးၼေႃႈ။ ဢေႃႈ ဢေႃႈ ဢေႃႈ။ မႂ်ႇသုင်။ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈတလေး။ ဝႃႈႁိုဝ်လူး။ ၶႂ်ႈထၢမ်ပေႃႈတလေးဝႃႈ တေတႆႈတဵၼ်းလႆႈ ၼႂ်းလုၵ်ႈၵိူတ်ႇၼႆႉ တေလႆႈဝၼ်းလႂ်ၽွင်ႈၶႃႈ။ လုၵ်ႈၵိူတ်ႇဝၼ်းသင်လူး။ ၶႃႈ ပဵၼ်ဝၼ်းတၼင်းၼူၺ်ၶႃႈ။ တၼင်းၼူၺ် ဢေႃႈ တႆႈ ဝၼ်းတိတ်ႉၼႆႉ ပဵၼ်ဝၼ်း တၼင်းၼူၺ်ႇလုၵ်ႈ။ ဢေႃႈ တၼင်းၼူၺ်ႇ ၶႃႈ ဝၼ်းတိတ်ႉၼႃႇ။ ဢိူဝ်ႈ တႆးတၼင်းလႃႇ ဝၼ်းၸၼ် တီႈ 3 ၼႆႉ ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းၸၼ် တီႈ 3 ၶႃႈၼေႃႈ။ ဢေႃႈ ၶႃႈလုၵ်ႈ ၽုၵ်ႈၸေႃႈလႂ်မႃးလႃႇလုၵ်ႈ။ ဢေႃႈ ၶႃႈ ၵူႈၸႃႉတီႈသုၼ်ၶေႃႈမုၼ်းဝဵင်းၵၢမ်ၼႆႉၶႃႈ။ ဢိူဝ်ႈ တၼ်းၶိုတ်းပိူၼ်ႈယူႇၼေႃႈ။ ဢေႃႈ ၶႃႈ တၼ်းၶိုတ်းယူႇၶႃႈ။ လီ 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 ၵၢမ်ႇၸႃႇတႃႇ ဢေႃႈ ဝႃႇသ သီၶၢဝ် သီၶၢဝ်ပႆတၢင်းလႂ်ၶႃႈ။ ဝႆႉၽၢႆႇသၢႆႉ ဢေႃႈ သီၶၢဝ်ဝႆႉၽၢႆႇသၢႆႉ။ ဢေႃႈ သီၶၢဝ်ဝႆႉၽၢႆႇသၢႆႉ သီလိူင်ဝႆႉၽၢႆႇၶႂႃၶႃႈၼေႃႈ။ ဢေႃႈ ၶႃႈလုၵ်ႈ ၸႃႇတီႈမိူင်းလႂ်ၼႆႉလုၵ်ႈ။ ၸႃႇတီႈၼမ်ႉၸၢင်ၶႃႈ။ ဢေႃႈ ၼမ်ႉၸၢင် ဝၢၼ်ႈလႂ်လႃႇလုၵ်ႈ။ ဢေႃႈ ၶႃႈယူႇဝၢၼ်ႈပႅတ်ႇလၵ်းၶႃႈ။ ပဵၼ်ၼွင်ႉပႅတ်ႇလၵ်းၼေႃႈ။ ဢေႃႈ ၶႃႈ။ ယူႇဝၢၼ်ႈပႅတ်ႇလၵ်းၼႆႉ ဢမ်ႇလႆႈယူႇၼႂ်းၼွင်ၼေႃႈ။ ဢေႃႈ ဢမ်ႇလႆႈယူႇၼႂ်းၼွင်ၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ဢေႃႈ ၶႃႈ မႂ်ႇသုင်ၶႃႈ။ ၶိုၼ်းယႂ်ႇ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႆႈ သုင်ႁူမ်ၸူမ်းႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃး ၸူမ်းၸွမ်းပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉၶျႆးပၵၢၼ် တၢင်းၼႆႉၵေႃႈ လႆႈၼမ်ဢွမ်ႇ တူင်ႉတၵ်ႉထိုင်သေဢိတ်း ၸူမ်းၸွမ်းတႄႉတႄႉၶႃႈ ၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ လႆႈလီၼႃႇၶႃႈ တေဢဝ်ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ လႆႈလီၶႃႈ တေသိုဝ်ႉသႅင်သိုဝ်ႉၶမ်းၵေႃႈ လႆႈလီၼႃႇ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ပေႃးတေပဵၼ်ဝၼ်းႁူဝ်ၶဝ်ႈၼၼ်ႉ ၼႂ်းလိူၼ် 8 ဢမ်ႇဝႃႈ 8 ပထမ တုတိယ 8 မႂ်ႇ 8 လွင်ႈ မၼ်းႁူပ်ႉထူပ်းၺႃးဝၼ်းဢင်းၵႃး ပဵၼ်ဝၼ်းပႅတ်ႇၼႆလႄႈ ဝၼ်းႁူဝ်ၶဝ်ႈငိူင်ႉဝႄႈၼေႃႈ။ ၵူၺ်းၼႃႇ မိူဝ်ႈၽုၵ်ႈၼႆႉ ၶႅမ်ႉလီတွၼ်ႈၼႃႇ တႃႇပီႈၼွင်ႉႁဝ်းၶႃႈ တေဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း တေလႅၵ်ႈလၢႆႈငိုၼ်းဝႆႉၼႄႇ တေဢဝ်ငိုၼ်းယဵၼ်းပဵၼ်ၶမ်းၼႄႇ တေသိုဝ်ႉသႅင်သိုဝ်ႉၶမ်းဝႆႉၼႄႇ မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၶျႆးပၵၢၼ်မိူင်းၽၢင်ၼႆႉ ပုၵ်ႉၸေႃႇလႆႈ တီႈၼမ်ႉမေႃႇသႃႇဝႃႇ တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆႈဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းဢေႃႈ ၵႂႃႇတီႈႁိူၼ်း မႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်း ဝၢၼ်ႈမိူင်းမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉဢေႃႈ ပုၵ်ႉၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉဝဵင်းႁႅင်ၶႃႈ ပွင်လေႃးဝႆႉလႆႈယဝ်ႉၶႃႈ။ လိူၼ် 4 ၼႆႉ တေပူၵ်းႁိူၼ်းၶႃႈ။ လိူၼ် 12 ၼႆႉၵေႃႈ ဢဵၼ်းဢၢၼ်းတီႈတေထူမ်လီၼေႃႈ ပေႃႈၸေးလေး ၸူမ်းၸွမ်းၼႃႇ ပိူၼ်ႈမီးပၵ်းပိူင် ပိူၼ်ႈမီးယိူင်းမၢႆ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈပိူဝ်ႈတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၸႂ် ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈၵူဝ်းၵႂၢႆႇတႆႈ လႆႈႁူပ်ႉထူပ်းတၢင်းယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵၼ်ၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ၸိူဝ်းၸႃႉတိုၵ်ႉလႆႈမႃး ထွမ်ႇမႃးယိၼ်း ဢမ်ႇပႆႇလႆႈၵူမ်ႈၵွမ်ႈၵူဝ်းၵႂၢႆႇတႆႈၵေႃႈ ယႃႇပေလႆႈၸႂ်လဵၵ်ႉၶေႃးၶူမ် ပီႈၼွင်ႉႁဝ်းၶႃႈ ၶတ်းၸႂ်ၵျူဝ်းၸႃး သုတ်းတွင်ႉတိူင်ႇ ႁႂ်ႈလႆႈႁူပ်ႉထူပ်းၺႃး ၵူဝ်းၵႂၢႆႇတႆႈ ၶွင်တႄႉတႄႉ လႄႈ လႆႈပၢတ်ႇလႆႈ ၼင်ႇႁဝ်းၶႃႈ တေလႆႈၸဵဝ်းဢွင်ႇပွင်ဝႃႈ ဢဝ်တၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ ၼင်ႇႁဝ်းၶႃႈ တေလႆႈႁူပ်ႉထူပ်းတၢင်းလႅင်းပၢင်ႇ တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႆႈပၢတ်ႇလႆႈဝၼ်းလီဝၼ်းထုၼ်း လႆႈၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈဢေႃႈ။ မူင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈပုၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွင်ဢုၵ်ႉၸႃႉ ၸိူဝ်းၼႆႉၼေႃႈ ပႂ်ႉထႃႈဢိတ်းၼိုင်ႈၶႃႈ တပႄးတပၢၼ်း တေလႆႈၽိတ်ႈပၢင်းမိူဝ်းဝႆႈပၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ၸေႉၸုင်ႇယဝ်ႉၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ယူႇတီႈတၢင်းလၢၼ်ႇ 2 ၶႃႈ။ ၵႂႃႇတၢင်းလၢၼ်ႇ 1 ၵေႃႈမႃးတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်တၼင်းၼူၺ်ႇဝၼ်းတိတ်ႉၶႃႈဢေႃႈ။ ၼႂ်းၽွင်းယၢမ်းပီၵေႃးၸႃႇ 1388 ၶု ပီမႃႉၼႆႉၵေႃႈ တူၵ်းယူႇၼႂ်းၵႄႈၵၢင် ပိူၼ်ႈႁွင်ႉဝႃႈ ၼၢမ်ႇလုၵ်ႈဝၼ်းဢူၼ်ပိူဝ်ႉၶႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉ ပွၵ်ႈတႃႇႁူး ဝၼ်းပုတ်ႉ တၢင်းၵၢင်ဝၼ်း ၵၢင်ၶိုၼ်းယႃႇႁူး ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ။ ယဝ်ႉၵေႃႈ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ ပဵၼ်ၽူႈမီးၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇဢူၼ်ပိူဝ်ႉၶႃႈဢေႃႈ။ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇဢူၼ်ပိူဝ်ႉၼႆလႄႈ ထိုင်ၽွင်းယၢမ်းလိူၼ်လပ်းမႃး ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းၶႃႈတေလႆႈၶတ်းသီသုၵ်ႈသွႆးလၢင်ႉမူၼ်ႉ မႄႈၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ဢမ်ႇႁႂ်ႈႁဝ်းၶႃႈလႆႈတူၵ်းယူႇၼႂ်းတၢင်းယၢပ်ႇၵိၼ်း ဢမ်ႇႁႂ်ႈႁဝ်းၶႃႈလႆႈတူၵ်းတၢင်းလူႉသုမ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇလိူၼ် 8 တုတိယ တေလပ်း ၵျႃႇသပတေး ဝၼ်းၽတ်း တီႈ 13 လိူၼ် 8 လပ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃ ၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸွတ်ႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆႇ ပုၵ်ႉၸွတ်ႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸွတ်ႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်း ဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸွတ်ႇတီႈၼၼ်ႈၶႃႈ။ မိူဝ်ႈၽုၵ်ႈၼႆႉ သိုဝ်ႉလူတ်ႉလႃးၵႃးၶီႇၵေႃႈ လႆႈလီၼႃႇၶႃႈ။ ဝၢႆႇၵွၵ်းႁူဝ်ၶဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈ ၼုင်ႈၶူဝ်းလဵင်း ၵူၼ်းတၼင်းၼူၺ်ႇဝၼ်းတိတ်ႉ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ၵူၺ်းၼႃႇ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈဢေႃႈ။ လႄႇၵၼ်သုင်သွင်ႇၸႂ်ႉ သီလႅင်လႅင် ၼုမ်ႇလႅင်ထဝ်ႈ လႆႈသဵင်ႈၶႃႈ။ ယဝ်ႉၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ ႁွမ်သိမ်းလႆႈ ၼမ်လိူင်ႇၶိုၼ်ႈၵႂႃႇၼႃႈ။ ၶိူဝ်းတႆးႁဝ်း လႄႇၵၼ်သုင်သွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်သွင်ႇၸႂ်ႉ သီၶဵဝ် မုၼ်ထဝ်ႈမုၼ်ၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈၼေႃႈ တီႈလႆႈၵႂႃႇပုၵ်ႉၸေႃႇၵၼ်မိူဝ်ႈၼႆႉၶႃႈ တီႈၵျွင်းဝတ်ႉၽြႃးသိင်ၼေႃႈ တႃႇတီႈတေတႆႈပႅတ်ႈၵၼ်လိူၼ်လပ်း တႃႇတီႈတေတႆႈဢဝ်ၼႂ်းလိူၼ်မႂ်ႇ ၼႂ်းလိူၼ်ၵဝ်ႈမႂ်ႇၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉမိူင်းတႆးႁဝ်းၶႃႈ မိူင်းတႆးလႄႈမိူင်းထႆး ပီၼႆႉ လိူၼ်မႂ်ႇလိူၼ်လွင်ႈ လိူၼ်မူၼ်းလိူၼ်လပ်း ၽဵင်ႇပဵင်းၵၼ်ၶႃႈ တႆႈ 8 ဝၼ်း လိူၼ် 8 လပ်းမိူၼ်ၵၼ်ၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸွတ်ႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆမၢၵ်ႇ လႄႈ ၼမ်ႉဢွႆႈမၢၵ်ႇမူႉ သၵ်းၸေး မီးၸေးမီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉ တီႈသႅင်ႇၼၢင်းၼၢင်းလၢင်းၶိူဝ်းၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပုၵ်ႉၸွတ်ႇၼႂ်းဝဵင်း ပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸွတ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵႅဝ်ႈ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 3 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယ လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉၶႃႈဢေႃႈ။ ၸိူဝ်းၸႃႉၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈဢေႃႈ ပဵၼ်ၸေႇတီႇၵေႃးမူး သဝေႇတၵွင် ဝဵင်းယၢင်ႇၵုင်ႈ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းလႄႈ ၵူၺ်းၼႃႇဝႃႈ တၢင်းတေဢမ်ႇလီတူၵ်းသႂ်ႇတီႈ ၼႂ်းသဵၼ်ႈတၢင်းသၢႆတၢင်းဢမ်ႇလီ တေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ႁဵတ်းၶူဝ်ၶမ်း မႄႈၼမ်ႉဢွၼ်ႇၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉသိုဝ်ႉမႆႉ တႅပ်းမႆႉတူင်ႇမႆႉၵွၼ်ႇ မႆႉပႅၼ်ႈမႆႉၽၢၵ်ႇ မႆႉႁူဝ်ႉမႆႉႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇပဵၼ်ပုၼ်ႈၽွၼ်းလီၶႃႈ။ ဢလူဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ တေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ တၢင်းႁိူင်းပိူင်းသႂ်ၵေႃႈလီၼႃႇ။ တူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 1 ထလိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းထွင်ႇထၢမ်ဢဝ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး ႁူပ်ႉထူပ်းၺႃးဝၼ်းလီ ၼိမ်ပဵင်းပဵၼ်ဝၼ်းလွတ်ႈလႅဝ်း ႁွင်ႉၶႂၼ် ၶႂၼ်ၵေႃႈမႃးၵျူဝ်းၸႃး ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ ယွၼ်ႉပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆလႄႈ ပဵၼ်ဝၼ်းသိၵ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ၶႅမ်ႉလီၼႃႇၶႃႈ။ ၵုင်ႇမုၼ်ႁဝ်း ၼင်ႇႁိုဝ်တေႁိူင်းပိူင်းသႂ်ၵႂႃႇၼႃႈ ၽူႈယႂ်ႇၵူၼ်းလူင် ပေႃႈၵူၼ်းမႄႈၵူၼ်း ၸႃႉၸိူဝ်းၼႆႉ ၽူႈဢၼ်ႁူဝ်ထူဝ်းတၢင်းၸိူဝ်းၼႆႉ ၼင်ႇႁိုဝ်ပိူၼ်ႈတေႁူႉၸၵ်းၵူဝ်ယမ် ၼပ်ႉယမ်တေႃႇႁဝ်း ပဵၼ်ပုၼ်ႈၽွၼ်းလီ သူးတွင်းတိူင်ႇမိူဝ်ႈၽုၵ်ႈ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သၢႆၶူၼ်ႁူဝ်လႄႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈမိူင်းထႆး မိူဝ်ႈၽုၵ်ႈပဵၼ်ဝၼ်းထုၼ်းၶႃႈ။ မီးတၢင်းမဵတ်ႉတႃႇတြႃး ၵျူဝ်းၸႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်းပွတ်းၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီးသေလႄႈ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပႅၵ်ႉသမ်ႉဝႃႈ လႆႈၶႅပ်းပၵ်းပိူင် လႆႈယိူင်းမၢႆဝႆႉ ၸမ်ၶႆႈတၢၼ်ႇလႂ်သေတႃႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ၸွမ်းၼင်ႇပၵ်းပိူင်လႆႈယိူင်းမၢႆ လႆႈထိုင်ပၵ်းပိူင်လႆႈယိူင်းမၢႆယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး လႆႈပဵၼ်ၶိင်းသထေး ၼၢႆးသထေးၽူဝ်မေး လႆႈႁဵတ်းႁၢင်ႈသၢင်ႈပွင် ႁဵတ်းႁၢင်ႈသၢင်ႈပွင်ဝႆႉ ထႃႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ တီႈပဵၼ်ၵုသူဝ်ႇ သၼ်ႇတႃႉၵၢင်ၸႂ် ဢလူဝ်ႇလႆႈႁဵတ်းဝႆႉ ထႃႈမိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်လူၺ်ႈဢႃႇယုၽွၼ်းလီ လႆႈယူႇလီ လႆႈမၢၵ်ႈမီး လႆႈလီ လႆႈပဵၼ် လႆႈၵတ်း လႆႈယဵၼ် လႆႈတူဝ်ႈ လႆႈတွၼ်း ပုၼ်ႈၽွၼ်းၵုသူဝ်ႇၽွၼ်းလီ ၶုၵ်းၶူၼ်းဝႆႉလႆႈ ၼႂ်းတၢင်းတီႈလီ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ယႃႇပေလႆႈတုၵ်ႉၶယၢပ်ႇၵိၼ်းသေလႄႈ ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။